မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶၢဝ်ႇသၢႆၵွၼ်းၶိူဝ်း မိူဝ်ႈၼႆႉ ႁဝ်းမႃးထွမ်ႇတူၺ်း ဢပုမ်ႇဢၼ်လႆႈၸိုဝ်ႈဝႃႈ သၢင်ႇသီႈလႄႈဝူဝ်းၼႆႉ။ မိူဝ်ႈၵွၼ်ႇၵွၼ်ႇ မီးဝူဝ်းပေႃႈလူင်သီႇတူဝ် ယူႇတီႈၼႂ်းထိူၼ်ႇလူင်တီႈၼိုင်ႈ။ ၶဝ်လဵၼ်ႈၵေႃႉၵၼ် ၵိၼ်ယိူဝ်ႈၸွမ်းၵၼ်ၵူႈဝၼ်း လႄႈ ၶဝ်သီႇတူဝ်ၼႆႉ ပဵၼ်ဢူၺ်းၵေႃႉလီၵၼ်တႄႉတႄႉ။ ထိုင်မႃးၼင်ႇဝၼ်းၼိုင်ႈ သၢင်ႇသီႈမႃးႁၼ် မိူဝ်ႈၽွင်းၶဝ်တိုၵ်ႉၵိၼ်ယိူဝ်ႈၸွမ်းၵၼ်ယူႇၼၼ်ႉ မၼ်းၵေႃႈဢၢင်ႈၶဝ်ႈၵႂႃႇလမ်းယွပ်းၶဝ်သေၵိၼ်။ ၵူၺ်းၵႃႈ ဝူဝ်းတင်းသီႇတူဝ် ႁၼ်ဝႃႈ သၢင်ႇသီႈတေမႃးယွပ်းၶဝ်ၵိၼ်ၼႆလႄႈ ၶဝ်ၸင်ႇဢွၼ်ၵၼ်ႁမ်းသၢင်ႇသီႈ။ သၢင်ႇသီႈပေႃးလႆႈလႅၼ်ႈပၢႆႈၵႂႃႇပႅတ်ႈယူႇ။ ဝၢႆးသေၼၼ်ႉ လၢႆလၢႆဝၼ်း မီးလွင်ႈထဵင်ၵၼ် ၽိတ်းမေႃးၵၼ် ဢမ်ႇပွင်ႇၸႂ်ၵၼ် ၼႂ်းၵႄႈၵၢင်ၶဝ်လႄႈ တေၸႃႉ ၽၢတ်ႇၽၢတ်ႇၽေၽေၵၼ်ၵႂႃႇ ၵေႃႉႁူးၵေႃႉတၢင်းသေ ႁႃၵိၼ်ယိူဝ်ႈႁင်းၽႂ်မၼ်းယူႇ။ ထိုင်မႃးၼင်ႇဝၼ်းၼိုင်ႈ သၢင်ႇသီႈၵေႃႈလႆႈယွပ်းၶဝ်ၵိၼ်ပႅတ်ႈတင်းသဵင်ႈတင်းမူတ်း။ ၵႂၢမ်းတႆးႁဝ်းမီးဝႆႉဝႃႈ ဝူဝ်းၽၢတ်ႇၽုင်ပဵၼ်ၼိူဝ်ႉ ၵူၼ်းၽၢတ်ႇၸိူဝ်ႉပဵၼ်ပိူၼ်ႈ။ ဢပုမ်ႇႁူဝ်ၼႆႉၵေႃႈ ၶႂ်ႈသွၼ်ဝႃႈ ၽွမ်ႉၵၼ်ပဵၼ်ႁႅင်း ပႅင်းၵၼ်ၶိုၼ်ႈယႂ်ႇၼႆၶႃႈ။ သင်ၸိူဝ်ႉဝႃႈ လႆႈၸႂ်ဢပုမ်ႇႁူဝ်ၼႆႉၵေႃႈ ယႃႇလိုမ်းပႂ်ႉပၼ်ႁႅင်း တဵၵ်းလၢႆႉ ၵူတ်းသျႄးပၼ်သေၵမ်းၶႃႈ။ မႂ်ႇသုင်ၶႃႈ။